ပေႇတၢင်ႇ တႃႇလုၵ်ႈဝၼ်း တၼင်းၵၼူၺ်ႇ ဢႃႇယု 5 ၶူပ်ႇ 13 ၶူပ်ႇ 21 ၶူပ်ႇ 29 ၶူပ်ႇ 37 ၶူပ်ႇ 45 ၶူပ်ႇ 53 ၶူပ်ႇ 61 ၶူပ်ႇ 69 ၶူပ်ႇ 77 ၶူပ်ႇ 85 ၶူပ်ႇ 93 ၶူပ်ႇ 101 ၶူပ်ႇ။ သင်ဝႃႈ လုၵ်ႈဝၼ်း တၼင်းၵၼူၺ်ႇၶဝ် ဢႃႇယုႁွတ်ႈထိုင် ၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈတေယူႇၼႂ်း ၸႃႇတပတေးလႄႈ ၽွၼ်းလီၸႃႉ တေႁေႃးဝႆႉၼင်ႇပႃႈတႂ်ႈၼႆႉယူႇ။ ၼၢမ်ႇၸၼေႇ ၸွင်ႈ မိတ်ႈ ပီႇႁူ ၶႅပ်းတိၼ် ၸၢင်ႈဢွၵ်ႇယူႇယဝ်ႉ။ ယွၼ်ႉၾႆးလႄႈ ၸၢင်ႈၺႃးၽေးဢုပၢတ်ႈ ၸၢင်ႈပဵၼ်တၢင်းပဵၼ် တီႈတွင်ႉ တီႈႁူဝ်ၶဝ်ႇ တီႈတိၼ်ၸိူဝ်းၼႆႉ။ ဢမ်ႇၸႂ်ႈလွင်ႈယႂ်ႇသေတႃႉၼႆၵေႃႈ ၸၢင်ႈလႆႈၸႂ်သုၵ်ႉယုင်ႈၸွမ်းဝႆႉယူႇ။ သင်ဢွၵ်ႇတၢင်းႁွတ်ႈ ပွတ်းတၢင်းသေ ၸၢင်ႈၶိုၼ်းလႆႈပွၵ်ႈၶိုၼ်းမႃးယူႇ။ သင်ၵႂႃႇၸွမ်းဢၵျၢမ်ႇ ၸၢင်ႈလူႉသုမ်းယူႇ။ လွင်ႈႁၵ်ႉလွင်ႈပႅင်း ၵၢမ်ႇဢမ်ႇပႆႇပေႃးလီ။ တၢင်းၵေႃႉဢၼ်ႁဝ်းယိူင်းဢၢၼ်းဝႆႉၼၼ်ႉ ၸၢင်ႈလႆႈၽိတ်းမေႃး ထၢင်ႇပိူင်ႈၼိူဝ်ၵၼ်။ ၸၢင်ႈၵိၼ်ၽိတ်း။ ပီၼႆႉ ႁဵတ်းၵၢၼ်ႁိုဝ်ပေႃးလႆႈ ၶႂ်ႈပေႃးယွႆႉသေတႃႉ ဢမ်ႇပေႃးမီးၽွၼ်းလီတဵမ်ထူၼ်ႈ။ တၢင်းၵူၼ်းလုၵ်ႈဝၼ်းသၼေႇ ၸၢင်ႈလႆႈၽိတ်းမေႃးၵၼ်။ သင်ဢွၵ်ႇၶၢဝ်းတၢင်းၵႂႃႇ ၼႃႈၸဵင်ႇၸၢၼ်းဝၼ်းတူၵ်း တၵ်းတေထူပ်းၽေးယူႇယဝ်ႉ။ ပဵၼ်ပီဢၼ်ၵၢမ်ႇၸႃႇတႃႇၺႃးမွႆးလႄႈ ၸၢင်ႈလႆႈႁဵတ်းၵၢၼ်ယၢပ်ႇယၢပ်ႇၽိုတ်ႇၽိုတ်ႇသေ ႁိူဝ်ႉမွႆႈဝႆႉယူႇ။ ၵၢၼ်ဢၼ်ထၢင်ႇဝႆႉဝႃႈ တေပဵၼ်ယူႇၸိူဝ်းၼၼ်ႉ ၵမ်းတေလႆႈၵိၼ်မႃး ၸၢင်ႈပိူင်ႈႁူဝ်ပိူင်ႈႁၢင်ၵႂႃႇယူႇယဝ်ႉ။ ပၢႆးယူႇလီၵေႃႈ ပီၼႆႉ ၸၢင်ႈယုပ်ႈယွမ်းလူင်းၵႂႃႇယူႇ။ တၢင်းယၢပ်ႇၽိုတ်ႇ ဢၼ်ၼိုင်ႈယဝ်ႉဢၼ်ၼိုင်ႈ တေၶဝ်ႈမႃးၸူးႁဝ်း။ သင်ၵူၼ်းလုၵ်ႈဝၼ်းသွၵ်ႉၵျႃႇ မႃးႁဵတ်းၶႅၵ်ႇတီႈႁိူၼ်းၵႂႃႇတႄႉၵေႃႈ တေလွတ်ႈတၢင်းလွင်ႈသုၵ်ႉယုင်ႈၸိူဝ်းၼၼ်ႉယူႇ။ ၵၢၼ်ငၢၼ်းသင်ၵေႃႈ ဢမ်ႇသူႈမိူၼ်ၸႂ်။ ၵူၼ်းၼႂ်းႁိူၼ်း ၵေႃႉၼိုင်ႈယဝ်ႉၵေႃႉၼိုင်ႈ ၸၢင်ႈၶႆႈၼႃဝႆႉယူႇ။ ဢမ်ႇမီးလွင်ႈသုၵ်ႉယုင်ႈ ပိူၼ်ႈၸၢင်ႈႁႃလွင်ႈသုၵ်ႉယုင်ႈသႂ်ႇၼိူဝ်ႁဝ်းသေ ၶႃႉၶၢႆၸိုဝ်ႈသဵင်ႁဝ်း ဢမ်ႇလီဝႆႉ တီႈၼႂ်းပီၼႆႉ။ ၵူၼ်းထဝ်ႈၸၢင်ႈလုၵ်ႉတီႈၵႆ မႃးႁဵတ်းၶႅၵ်ႇႁဝ်းသေ ယဝ်ႉၵေႃႈ ၸၢင်ႈမႃးသဵင်ႈၼႂ်းႁိူၼ်းႁဝ်း။ ပီဢၼ်ပူၼ်ႉမႃးၼၼ်ႉ ငိုၼ်းတွင်းၸၢင်ႈမူတ်းသဵင်ႈမႃးတင်းၼမ်သေ ထိုင်ၼင်ႇပီၼႆႉမႃးထႅင်ႈၵေႃႈ တေမူတ်းသဵင်ႈၵႂႃႇထႅင်ႈ။ ၵၢမ်ႇၸႃႇတႃႇပဵၼ်ဢၼ်ငၢမ်ႉႁႅင်းဝႆႉလႄႈ ပီၼႆႉလူဝ်ႇလႆႈၾၢင်ႉသတိၼမ်ၼမ်။ ငိုၼ်းတွင်းၵေႃႈ ၸၢင်ႈႁၢႆ ၸၢင်ႈဢွၵ်ႇၼမ်။ ယၢမ်းပႆတႃႈၶၢမ်ႈတၢင်း ၾၢင်ႉလူတ်ႉၵႃးလူတ်ႉၶိူင်ႈၸိူဝ်းၼႆႉ။ လူတ်ႉၶိူင်ႈလူတ်ႉၵႃး ၸၢင်ႈၽႃၽိူဝ်းႁဝ်းၵႂႃႇယူႇ။ မီးၵဵင်းၽႃႇတတ်းသေ တွင်ႉၵေႃႈ ၸၢင်ႈၵိုင်ႉၵၢင်ႉ ပေႃႇလူမ်းသေလူမ်းၵႅၼ်းၸိူဝ်းၼႆႉလႆႈယူႇ။ သင်မီးလုၵ်ႈလၢင်း ဢၼ်ထိုင်ပၢၼ်ယဝ်ႉၸိူဝ်းၼၼ်ႉၵေႃႈ ၸၢင်ႈတူၵ်းၼႃႈႁိူၼ်းၵႂႃႇၼႂ်းပီၼႆႉ။ ၸၢင်ႈၸပ်းတၢင်းပဵၼ် ဢၼ်ၵဵဝ်ႇလူၺ်ႈလိူတ်ႈၸိူဝ်းၼႆႉယူႇယဝ်ႉ။ တူဝ်ၼပ်ႉဢၼ်ပၼ်ၽွၼ်းလီ တႃႇပီၼႆႉတႄႉ 6၊ 0၊ 7၊ 1။ တူဝ်မႄႈလိၵ်ႈ ဢၼ်ပၼ်ၽွၼ်းလီတႃႇပီၼႆႉသမ်ႉ သ ႁ တ ထ ၼ ဢ။ ၶေႃႈလၢတ်ႈသင်ႇ ပုၼ်ႈတႃႇလုၵ်ႈဝၼ်းတၼင်းၵၼူၺ်ႇ ၼႂ်းပီၼႆႉ။ ၽူႈလႂ်ၽႂ်သေဢမ်ႇဝႃႈ ၼႂ်းဢႃႇယု 53 ၼႆႉ ၸၢင်ႈထူပ်းၽေးဢုပၢတ်ႈ ဢွၵ်ႇလိူတ်ႈဢွၵ်ႇယၢင်လႄႈသင်၊ ၸၢင်ႈပဵၼ်ဢမူႉ ၶိုၼ်ႈလုမ်းၶိုၼ်ႈၸႃးလႄႈသင်၊ ပၢႆးမၢၵ်ႈမီး ၸၢင်ႈၵပ်ႉၵိၼ်းၶၢၼ်ၸႂ်လႄႈသင်၊ ၸၢင်ႈပဵၼ်တၢင်းပဵၼ် ဢၼ်လႆႈၽႃႇလႆႈတတ်းၸိူဝ်းၼၼ်ႉလႄႈ ၼင်ႇႁိုဝ်ပေႃးတေလွတ်ႈပူၼ်ႉလႆႈၸိူဝ်းၼၼ်ႉသမ်ႉ ဢမ်ႇႁိုင်ဢမ်ႇၼၢၼ်း ၵႆႉႁပ်ႉသိၼ်ပႅတ်ႇသိၼ်ၵဝ်ႈသေ ၵျၢင်ႉၵမ်ၸွမ်းႁႂ်ႈလႆႈ။ ၵႆႉပွႆႇပၼ်တူဝ်သတ်း ပႃ ၵႆႇ ၼူၵ်ႉ ၸိူဝ်းၼႆႉ။ လိူဝ်သေၼႆႉ ပေႃးထိုင်မႃးဝၼ်းသၼေႇ တၢမ်းၶမ်ႈ 3 မူင်း တႆႈတဵၼ်းပၼ်ၼိူဝ်ဝၢၼ်ႇၽႄ ႁႃႈလႅမ်ႈသေယဝ်ႉၵေႃႈ တိူင်ႇၵၢဝ်ႇၽီတၢင်းၼိူဝ်ၶဝ် ႁႂ်ႈၸွမ်းၵုမ်ႉၸွမ်းတူၺ်းထိုင်ပၼ်ၼႆသေ ယွၼ်းသူးဢဝ် တႃႇပီၼႆႉယဝ်ႉ။ ယတြႃႇ တႃႇပီၼႆႉတႄႉ ပဵၼ်ပီဢၼ်ငၢမ်ႉၼႆၼၼ်ႉ ထၢင်ႇၸႅင်ႈယူႇလႄႈ ပေႃးထိုင်မႃးဝၼ်းၵိူတ်ႇတၢမ်းၶမ်ႈၼၼ်ႉ ၵႂႃႇပွႆႇပၼ်ပႃဢသၢၵ်ႈၸေႈ တီႈႁွင်ႈၼမ်ႉလူင်၊ လူႇပၼ်ၸွင်ႈလႅင် တီႈၵွင်းမူးၵဝ်ႈယွတ်ႈ ၸဵင်ႇၸၼေႇၼၼ်ႉ။ ဝၼ်းသၼေႇၵၢင်ၼႂ်ၼၼ်ႉသမ်ႉ သိုဝ်ႉယိူဝ်ႈယႃႈသေ လဵင်ႉပၼ်ဝူဝ်း မေးၶူဝ်မေးတၢင်း လူႇတၢၼ်းၵျွင်းၵဝ်ႇမွၼ် ၵွင်းမူးၵဝ်ႇမွၼ် ၸရွပ်ႈသႃလႃး ဢၼ်ပိူၼ်ႈယႃႉသေၶိုၼ်းမႄးၸိူဝ်းၼၼ်ႉ ထုၵ်ႇလီလႆႈမူၼ်ႉမႄးၶိုၼ်းသေယဝ်ႉၵေႃႈ ဢဝ်တၢင်းႁဵတ်းတႃႇလူႇ ယတြႃႇ တႃႇပီၼႆႉသေ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵၼ်သေၵမ်းၶႃႈ။